ယဝ်ႉၵေႃႈ ၶီႈမႅင်းမူၼ်း ဢမ်ႇၼၼ်ၵေႃႈ မၢႆထီႉပႅတ်ႇၶႃႈၼႃႇ။ ဢၼ်ၼႆႉ တေယူႇဝႆႉတီႈၼႆႈၶႃႈ၊ ယူႇဝႆႉတီႈႁၢင်ၶူၼ်တႃၶႃႈၼေႃႈ၊ ႁၢင်ၶူၼ်တႃ ၽၢၵ်ႇသၢႆႉလႄႈ ၽၢၵ်ႇၶႂႃၵေႃႈလီ။ ဢၼ်ၼႆႉၶႃႈ ပေႃးဝႃႈမီးၶႃႈၼေႃႈ ပၼ်ႁႃမၼ်းၶႃႈ ၶဝ်ဝႃႈဝႃႈ မၼ်းပဵၼ်ၸုတ်ႇထူတ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈ ပဵၼ်ၸုတ်ႇတီႈဢၼ်လႄႈ ပဵၼ်တၢမ်ႇၼၼ်ႉၶႃႈၼေႃႈ၊ ပဵၼ်တၢမ်ႇတၢင်းၽိတ်း။ ဢၼ်ၼႆႉ ပေႃးပဵၼ်ၼႂ်းၵျၢမ်းႁေႃး မၢင်ဢၼ်တႄႉ ၶဝ်တေဝႃႈ ၶီႈမႅင်းမူၼ်း တီႈပၼ်သူးပၼ်လၢပ်ႈၼႆၶႃႈ။ ၵူၺ်းၼႃႇ ပေႃးဢဝ်ၼႂ်းၵျၢမ်းႁေႃးၶွင်ၵူၼ်းမိူင်းၶႄႇ ယဝ်ႉၵေႃႈ ၵူၼ်းမိူင်းၵလႃး ၶဝ်ဝႃႈၶႃႈၼေႃႈ၊ ဢၼ်ၼႆႉၶႃႈ တေပၼ်ၽွၼ်းၸႃႉၶႃႈၼႃႇ။ ပၼ်ၽွၼ်းၸႃႉၼႂ်းလွင်ႈလႂ်၊ သင်ၺႃး ပိူၼ်ႈႁၵ်းလင် ပိူၼ်ႈယႃႉပိူၼ်ႈၵဝ်း ပိူၼ်ႈသေႃႇသူၼ်းႁႂ်ႈၽိတ်းမေႃးၵၼ်၊ ဢမ်ႇၼၼ်ၵေႃႈ ဢူၺ်းၵေႃႉႁၵ်းလင် ၵေႃႉႁၵ်ႉၵေႃႉႁူမ်ႈၽၢၵ်ႈၼႃႈႁိူၼ်းႁၵ်းလင် တေႃႇၼင်ႇလုၵ်ႈလၢင်း ၵူၼ်းၼႂ်းႁိူၼ်းၼႂ်းယေး ပီႈၼွင်ႉၵၼ်ၵေႃႈ ယင်းထုၵ်ႇလီၽၢင်ႉသတိၵွၼ်ႇၶႃႈ။ ၵူၼ်းတီႈဢၼ်လႄႈ မီးတုမ်ႇၶီႈမႅင်းမူၼ်းတီႈၼႆႈ ယွၼ်ႉပိူဝ်ႈဝႃႈ မၼ်းပဵၼ်တုမ်ႇၶီႈမႅင်းမူၼ်း ၶဝ်ဝႃႈဝႃႈ ၸၢင်ႈၺႃးပိူၼ်ႈႁၵ်းလင် ပၼ်ႁႃပျႃႉသၼႃႇၸိူဝ်းၼႆႉ တေၵႆႉထိုင်တူဝ်တႃႇသေႇ ၼႆၼၼ်ႉၶႃႈ။ တီႈၼႆႈၼႆႉၵေႃႈ ဢမ်ႇထုၵ်ႇလီၵဵပ်းဝႆႉမိူၼ်ၵၼ် ၸိူင်ႉၼႆၶႃႈ။ ယဝ်ႉၵေႃႈ ထႅင်ႈတီႈၼိုင်ႈၶႃႈၼႃႇ မၢႆ 9 ၶႃႈၼေႃႈ။ မၢႆ 9 တေယူႇတီႈၼႆႈၶႃႈ တုမ်ႇၶီႈမႅင်းမူၼ်းတီႈၼႆႈၶႃႈၼႃႇ။ ပေႃးဝႃႈၽႂ်မီးၶႃႈၼေႃႈ ဢၼ်ၼႆႉၶႃႈ ၶဝ်ဝႃႈပဵၼ်တုမ်ႇၶီႈမႅင်းမူၼ်းတီႈဢၼ်လႄႈ ယႃႉပႅတ်ႈသူးလၢပ်ႈၶွင်ႁဝ်း တီႈတေလႆႈမႃးႁိုဝ် ၼႆၸိူင်ႉၼႆၶႃႈ။ ယဝ်ႉၵေႃႈ တီႈႁဝ်းမီးဝႆႉယဝ်ႉၸိူဝ်းၼၼ်ႉၼႆႉ ၸၢင်ႈႁဵတ်းႁႂ်ႈမူတ်းသဵင်ႈၵႂႃႇ ဢမ်ႇၼၼ်ၵေႃႈ မၢင်ၵေႃႉမၢင်ၵူၼ်းၼေႃႈ ၸၢင်ႈႁဵတ်းႁႂ်ႈ ၸပ်းလဝ်ႈၸပ်းယႃႈၼေႃႈ လဵၼ်ႈၵၢၼ်တေႃႇလွင်းၼႆ ဢဝ်မူတ်းသဵင်ႈၵႂႃႇ ၸိူင်ႉၼႆၶႃႈ။ ငိုၼ်းႁႃမႃးလႆႈၼမ်တၢၼ်ႇႁိုဝ်သေတႃႉၵေႃႈ ၵဵပ်းဝႆႉဢမ်ႇပေႃးသူႈယူႇ၊ မီးလွၵ်းလၢႆးၵၢၼ်ၸႂ်ႉၸၢႆႇ မီးလွၵ်းလၢႆးၵၢၼ်လဵၼ်ႈၵၢၼ် ႁဵတ်းႁႂ်ႈလႆႈမူတ်းလႆႈသဵင်ႈၵႂႃႇတိၵ်းတိၵ်း ၼႆၼၼ်ႉၶႃႈ။ ၵူၼ်းတီႈဢၼ်လႄႈ မီးတုမ်ႇၶီႈမႅင်းမူၼ်းတီႈၼႆႈ ၼႂ်းၵျၢမ်းၽၢႆႇမိူင်းၶႄႇလႄႈ ၵျၢမ်းၽၢႆႇမိူင်းထႆး ယဝ်ႉၵေႃႈ ၵျၢမ်းၶွင်ၵူၼ်းမိူင်းၵလႃးၶဝ်ၶႃႈၼေႃႈ ၵေႃႈယုမ်ႇယမ်ၵၼ်ဝႃႈ တုမ်ႇၶီႈမႅင်းမူၼ်းတီႈၼႆႈၼႆႉ ပေႃးဝႃႈၵူၼ်းႁဝ်းတီႈဢၼ်မီးတုမ်ႇၶီႈမႅင်းမူၼ်းတီႈၼႆႈၶႃႈ ၸၢင်ႈႁဵတ်းႁႂ်ႈထူပ်းပၼ်ႁႃ ၵဵဝ်ႇၵပ်းလွင်ႈ ၵဵပ်းႁွမ်တွမ်ၸူးငိုၼ်းတွင်းဢမ်ႇယူႇၼၼ်ႉၶႃႈ။ ႁႃလႆႈမႃးယူႇၵေႃႈ မူတ်းသဵင်ႈမူတ်းသွမ်းၼႆ ဢၼ်ၼႆႉၶႃႈ ၵႂၢမ်းမၢႆမၼ်းၶႃႈၼေႃႈ။ ယဝ်ႉၵေႃႈ ၶီႈမႅင်းမူၼ်းထႅင်ႈတီႈၼိုင်ႈၶႃႈၼႃႇ ဢၼ်ၼႆႉၵေႃႈ လမ်ႇလွင်ႈမိူၼ်ၵၼ်ၶႃႈ တီႈႁူဝ်ဝႃႇ ဢမ်ႇဝႃႈတေမီးၽၢၵ်ႇသၢႆႉႁိုဝ်ၽၢၵ်ႇၶႂႃၶႃႈၼေႃႈ ပေႃးမီးသွင်ၽၢႆႇယိင်ႈၶႅၼ်းၼႃႇ။ တီႈၼႆႈၼႆႉၼႆ ၶဝ်မွၵ်ႇဝႃႈ ၵူၼ်းတီႈမီးတုမ်ႇၶီႈမႅင်းမူၼ်းၸိူင်ႉၼင်ႇၼႆၼႆႉၼေႃႈ ၵိူတ်ႇမႃး ယႂ်ႇမႃး ႁဵတ်းၵၢၼ်ႁဵတ်းငၢၼ်း ႁႃငိုၼ်းႁႃတွင်းၵေႃႈ ၵုမ်ႇၵႃႈလႆႈႁႃလဵင်ႉပိူၼ်ႈ ၵုမ်ႇၵႃႈႁႃပၼ်ပိူၼ်ႈ ၵုမ်ႇၵႃႈႁဵတ်းပၼ်ပိူၼ်ႈ လႆႈမႃးႁဵတ်းမႃးၵေႃႈ ဢမ်ႇသူႈလႆႈသၢမ်ၸႃးၽွၼ်းလီမၼ်း ယဝ်ႉၵေႃႈ ဢမ်ႇသူႈလႆႈၵဵပ်းႁွမ်တွမ်ၸူး ႁဵတ်းႁႂ်ႈၸၢတ်ႈပၢၼ်ၶွင်ၵူၼ်းႁဝ်းၼႆႉ တုၵ်ႉၶယၢပ်ႇၽိုတ်ႇၶၼ်ၸႂ်ယူႇတႃႇသေႇ လႆႈထူပ်းတၢင်းႁိုဝ်ႉတၢင်းမေႃႈယူႇတႃႇသေႇ။ ဢမ်ႇဝႃႈတေႁဵတ်းၵၢၼ်လႆႈငိုၼ်းလႆႈတွင်းမႃးၵေႃႈ ၵုမ်ႇၵႃႈဢဝ်ၵႂႃႇပၼ်ပိူၼ်ႈ ၵုမ်ႇၵႃႈႁဵတ်းၵၢၼ်တႅၼ်းၼီႈတႅၼ်းၶွတ်ႇ ဢမ်ႇၼၼ်ၵေႃႈ လႆႈတႅၼ်းၼီႈပၼ်ၵူၼ်းတၢင်ႇၵေႃႉ ဢမ်ႇၼၼ်ၵေႃႈ ႁဵတ်းၵၢၼ်မႃးယဝ်ႉ လႆႈမႃးယဝ်ႉၵေႃႈ ၵုမ်ႇၵႃႈပိူၼ်ႈၵူႈပိူၼ်ႈယိမ်ၵႂႃႇ ပိူၼ်ႈၵူႈယိမ်ၵႂႃႇယဝ်ႉ ပိူၼ်ႈတႅၼ်းၶိုၼ်းဝႃႈ ပိူၼ်ႈပၼ်ၶိုၼ်းဝႃႈၼႆ ၸိူင်ႉၼႆ ၵုမ်ႇၵႃႈပဵၼ်တၢင်းမႆႈဢူၵ်းမႆႈၸႂ် ႁိုဝ်ႉၸွမ်းၼႂ်းလွင်ႈငိုၼ်းလွင်ႈတွင်း ႁိုဝ်ႉၸွမ်းၼႂ်းလွင်ႈၵၢၼ်တၢင်းငၢၼ်း ၵွပ်ႈပိူဝ်ႈဝႃႈ လႆႈပဵၼ်ၵူၼ်းတီႈဢၼ်လႄႈ ဝႅၵ်ႇႁၢမ်ပၼ်ပိူၼ်ႈၶႃႈၼေႃႈ။ မၢင်ၸိူဝ်းမၢင်လွင်ႈၼႆႉ ဢမ်ႇၸႂ်ႈလွင်ႈတၢင်းယၢပ်ႇၽိုတ်ႇၶွင်ႁဝ်းသေတႃႉၵေႃႈယဝ်ႉ ၵူၺ်းၼႃႇ ႁဝ်းသမ်ႉလႆႈပဵၼ်ၵူၼ်းၵေႃႉဢၼ်ၶၢမ်ႇယၢပ်ႇ ၸိူင်ႉၼႆၶႃႈ။ ငိုၼ်းလႆႈမႃးၵေႃႈ ၵုမ်ႇၵႃႈဢဝ်ၵႂႃႇမူတ်းသဵင်ႈၸွမ်း မဵဝ်းဢၼ်လႄႈ ဢမ်ႇထၢင်ႇသေ လႆႈမူတ်းလႆႈသဵင်ႈၵႂႃႇ ၸိူဝ်းၼၼ်ႉတိၵ်းတိၵ်းၼႆၶႃႈ။ ပေႃးဝႃႈမီးဢၼ်ၼႆႉ ႁႂ်ႈဢဝ်ဢွၵ်ႇပႅတ်ႈဝႆးဝႆး တေလီတီႈသုတ်းၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းသွၼ်လူလႆႈသပ်းလႅင်းၼႄ တုမ်ႇၶီႈမႅင်းမူၼ်း 10 တီႈ ဢၼ်လႄႈ ႁဝ်းၶႃႈဢမ်ႇထုၵ်ႇလီၵဵပ်းဝႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းဢမ်ႇလႆႈဝူၼ်ႉသွၼ်ႇ ၼပ်ႉသွၼ်ႇဢဝ်မႃးႁင်းၵူၺ်းၶႃႈၼေႃႈ။ ဢဝ်မႃးၸွမ်းၼင်ႇၼႂ်းၵျၢမ်း ၼႂ်းလိၵ်ႈၽိုၼ်ၵျၢမ်းၶွင် ပေႇတၢင်ႇၵလႃးၼေႃႈ တီႈပိူၼ်ႈလႆႈတႅမ်ႈလႆႈမၢႆဝႆႉ ဢမ်ႇဝႃႈတေပဵၼ်ၵျၢမ်းႁေႃးၶွင်ၵူၼ်းမိူင်းၶႄႇ ဢမ်ႇဝႃႈတေပဵၼ်ၵျၢမ်းႁေႃးၼႂ်းမိူင်းထႆး ယဝ်ႉၵေႃႈ ၵျၢမ်းႁေႃးၶွင်ၵူၼ်းမိူင်းၵလႃးၶဝ်ၼႆ ၸိူင်ႉၼႆၶႃႈ။ လႆႈဢဝ်မႃးႁူပ်ႉပွင်ၸူႉတုမ်ၵၼ်တူၺ်းသေယဝ်ႉလႄႈ ႁၼ်ဢွၵ်ႇမႃးၽွၼ်းၸႃႉမၼ်းပဵၼ်ၸိူင်ႉၼႆ ယဝ်ႉၵေႃႈ ၼင်ႇႁိုဝ်ၵူႈၵေႃႉတီႈဢၼ်ပႆႇႁူႉၼၼ်ႉ သမ်ႉပေႃးတေလႆႈႁူႉ ယဝ်ႉၵေႃႈ ပေႃးဝႃႈႁူႉယဝ်ႉၼႆ သင်ဝႃႈမၼ်းပဵၼ်ယူႇ ထူပ်းယူႇ မၼ်းၸိူင်ႉၼင်ႇလၢတ်ႈမႃးၸိူင်ႉၼႆၵေႃႈ ဢဝ်ဢွၵ်ႇပႅတ်ႈသေ ၼႆၸိူင်ႉၼၼ်ၶႃႈၼေႃႈ။ တွၼ်ႈတႃႇၵူၼ်းၸိူဝ်းဢၼ်ယုမ်ႇယမ်ၶႃႈၼေႃႈ။ ပေႃးဝႃႈၵူၼ်းႁဝ်းၶႃႈ ဢမ်ႇယုမ်ႇယမ် ဢမ်ႇလႆႈဝႆႉၸႂ်တိတ်းၸႂ်ႁွႆးမၼ်းၼႆတႄႉ မၼ်းၵေႃႈဢမ်ႇပဵၼ်သင်ၶႃႈၼေႃႈ။ ပေႃးဝႃႈမၼ်းႁဵတ်းႁႂ်ႈႁဝ်းလႆႈၸဵပ်းလႆႈသႅပ်ႇတီႈႁွႆးမၼ်းၼၼ်ႉၶႃႈၼေႃႈ။ ၵူၺ်းၼႃႇ မၼ်းၸၢင်ႈႁဵတ်းႁႂ်ႈႁဝ်းၶႃႈလႆႈထူပ်းပၼ်ႁႃပျႃႉသၼႃႇ မိူၼ်ၸိူင်ႉၼင်ႇလၢတ်ႈမႃးၸိူဝ်းၼၼ်ႉၼႆၶႃႈ။ ပေႃးပဵၼ်ၵေႃႈ ၵႄႈပႅတ်ႈၶႃႈၼေႃႈ။ ပေႃးဢမ်ႇပဵၼ်ၵေႃႈ ဢမ်ႇပဵၼ်သင်ၶႃႈ၊ ၵေႃႈပွႆႇႁႂ်ႈမၼ်းၸပ်းၵႂႃႇၸွမ်းၸဝ်ႈၵဝ်ႇ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပီႈၼွင်ႉၶဝ်ႁူႉယဝ်ႉၶႃႈၼေႃႈ ၶႅၼ်းတေႃႈၸွႆႈသျႄးသူင်ႇတေႃႇပၼ်ၵူၼ်းၸိူဝ်းပႆႇႁူႉၼၼ်ႉ ၼင်ႇႁိုဝ်ၶဝ်သမ်ႉပေႃးတေလႆႈလဵပ်ႈႁဵၼ်း လႆႈႁူႉလႆႈယိၼ်းၵႂႃႇၸွမ်းႁဝ်းၶႃႈ။ ၶႃႈႁဝ်းသွၼ်လူ ယိၼ်းၸူမ်းယႂ်ႇယႂ်ႇၼမ်ၼမ် မႂ်ႇသုင်ၶႃႈ။